ၽီမႄႈမၢႆႈ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ တီႈၼႂ်းမူႇဝၢၼ်ႈတီႈၼိုင်ႈ လႆႈမီးယိင်းသၢဝ်ဢွၼ်ႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၵၼ်ႇတႃႇ။ ၵၼ်ႇတႃႇၼႆႉ ပဵၼ်ၵူၼ်းႁၢင်ႈလီၽၢင်လဝ်းၵေႃႉၼိုင်ႈလႄႈ မီးႁိူၼ်းယူႇသဝ်းတီႈၼႂ်းၵၢင်ၼႃး ယူႇႁင်းၵူၺ်းမၼ်းၼၢင်းၵေႃႉလဵဝ်။ ၵူၺ်းၵႃႈ မၼ်းၼၢင်းၸွမ်းၵျိူၵ်ႈလုၵ်ႈသထေးၵေႃႉၼိုင်ႈ ဢၼ်မီးၸိုဝ်ႈဝႃႈ သႅင်မိူင်း ၼႆၼၼ်ႉယဝ်ႉ။ ၵၼ်ႇတႃႇၼႆႉ မၼ်းပဵၼ်ၵူၼ်းၶီႈၶႂၢႆ ၸႂ်ၶႂ်ႈလႆႈၶႂ်ႈပဵၼ်ႁၢဝ်ႈႁႅင်းဝႆႉလႄႈ သင်မၼ်းၼၢင်းၶႂ်ႈလႆႈၼႆၸိုင် မၼ်းတိုၼ်းတေဢဝ်ႁႂ်ႈလႆႈ ပႅၵ်ႉသမ်ႉဝႃႈ တေလႆႈၸႂ်ႉလၢႆးတၢင်းၸိူင်ႉႁိုဝ်ၵေႃႈယဝ်ႉ။ ၸၢႆးသႅင်မိူင်းၵေႃႈ မီးၵေႃႉမၼ်ႈဝႆႉယဝ်ႉလႄႈ ၵေႃႉမၼ်ႈမၼ်းတႄႉ ၸိုဝ်ႈႁွင်ႉဝႃႈ ၸၼ်ႇတီႇ ၼႆယဝ်ႉ။ တင်းသွင်ပဵၼ်လုၵ်ႈသထေးၼင်ႇၵၼ်။ ထႅင်ႈလွင်ႈၼိုင်ႈၵေႃႈ ၸၼ်ႇတီႇတင်းသႅင်မိူင်းၼႆႉ ပဵၼ်ၵေႃႉမၼ်ႈၵၼ်မႃး ၸဵမ်မိူဝ်ႈၵေႃႉလဵၵ်ႉ။ မိူဝ်ႈၼၢင်းၵၼ်ႇတႃႇမႃးလၢတ်ႈၼႄလွင်ႈဝႃႈ မၼ်းလၵ်ႉႁၵ်ႉၸၢႆးသႅင်မိူင်း လၵ်ႉလႆႈၸႂ်သႅင်မိူင်းၼႆၼၼ်ႉ သႅင်မိူင်းတွပ်ႇထဵင်ၶိုၼ်းၵေႃႈ ဢမ်ႇမီးလွင်ႈၽိတ်းသင်လူး။ ၵူၺ်းၵႃႈ တွၼ်ႈတႃႇၼၢင်းၵၼ်ႇတႃႇတႄႉ မိူဝ်ႈဢၼ်ထုၵ်ႇတၢင်းသႅင်မိူင်းတွပ်ႇထဵင်ၶိုၼ်းလွင်ႈႁၵ်ႉမၼ်းၼၢင်းၼၼ်ႉ မၼ်းပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ် ထၢၼ်ႈပေႃးႁဵတ်းႁႂ်ႈၼမ်ႉတႃမၼ်းၼၢင်းပေႃးတူၵ်းယဝ်ႉ။ ပိၵ်ႉသမ်ႉဝႃႈ လႆႈတိူဝ်ႉၸႂ်ၼႃႇၼႆၵေႃႈ လွင်ႈၸႂ်ႁၵ်ႉဢွၼ်ႇမၼ်းၼၢင်းတႄႉ ဢမ်ႇလႆႈလႅၵ်ႈလၢႆႈယွမ်းလူင်းသင်သေ ၽွင်းတိုၵ်ႉႁႆႈယူႇၼၼ်ႉ မၼ်းၸင်ႇၶုၵ်းၸႂ်လႆႈ ၽီမႄႈမၢႆႈဢၼ်ၶၢႆၶဝ်ႈမုၼ်းၼၼ်ႉလႄႈ မၼ်းဢၢၼ်းၵႂႃႇယွၼ်းႁႂ်ႈၽီမႄႈမၢႆႈၸွႆႈမၼ်း။ တမ်းၸႂ်လႃႈ ပေႃးၵဵဝ်ႇၵပ်းလွင်ႈၽီမႃးၼႆႉ မၼ်းတိုၼ်းပဵၼ်တၢင်းႁၵ်ႉဢၼ်ဢမ်ႇၸႅတ်ႈၸၢင်ႇၼၼ်ႉယဝ်ႉ။ ၵမ်းၼၼ်ႉ ၵၼ်ႇတႃႇၵေႃႈ ၸင်ႇပႂ်ႉၶၢဝ်းယၢမ်းႁႂ်ႈထိုင်ၵၢင်ၶိုၼ်း 1 မူင်းသေ ဢဝ်ၽႃႈသီလႅင် ၵႂႃႇမတ်ႉဝႆႉတီႈတူၼ်ႈမႆႉႁိမ်းတႃႈႁိူဝ်းၼၼ်ႉယဝ်ႉ။ ပႂ်ႉႁႂ်ႈၽီမႄႈမၢႆႈမႃးထူပ်းမၼ်းယူႇ။ ၵၢၼ်တီႈဢဝ်ၽႃႈလႅင်သေ မတ်ႉဝႆႉတီႈတူၼ်ႈမႆႉႁိမ်းတႃႈႁိူဝ်း ၽွင်းၵၢင်ၶိုၼ်းၼႆႉ ပဵၼ်လွၵ်းလၢႆးႁွင်ႉၽီမႄႈမၢႆႈ ၶၢႆၶဝ်ႈမုၼ်းၼၼ်ႉၼႆယူႇယဝ်ႉ။ ၶၢဝ်းၶိင်ႇၼၼ်ႉၵေႃႈ ပဵၼ်ၽွင်းၵူၼ်းၼွၼ်းယဵၼ်ယဝ်ႉၼႃႇ။ ယွၼ်ႉပဵၼ်ၵၢင်ၶမ်ႈၵၢင်ၶိုၼ်းလိုၵ်ႉလႄႈ သဵင်မႃႁွၼ်ၵေႃႈ သမ်ႉပေႃးမေႃးပၼ်းၵႂႃႇသဵင်ႈမူတ်း။ ယူႇယူႇၵေႃႈ လႆႈငိၼ်းသဵင်ႁႆႈမေႃးမႃးလွႆးလွႆး။ သဵင်ဢၼ်ငိၼ်းမႃးၸိူဝ်းၼၼ်ႉၵေႃႈ မဝ်ႇၼႃႇ မိူၼ်ဝႃႈသဵင်ႁႆႈၼၼ်ႉ ပိဝ်ထွင်ယွင်ဝႆႉၼႂ်းၵၢင်လူမ်းလႄႈ ၼၢင်းၵၼ်ႇတႃႇၵေႃႈ ငိၼ်းၵူဝ်မႃး တုမ်ႇၶိုၼ်ႈၼိူဝ်ႉၵေႃႈ လုၵ်ႉၵႂႃႇသဵင်ႈမူတ်း။ ၵူၺ်းၵႃႈ ၵွပ်ႈၸႂ်ႁၵ်ႉၼိူဝ်ၸၢႆးသႅင်မိူင်းၼမ်လႄႈ ဢမ်ႇယွမ်းပၢႆႈသေ ၵၼ်ႈၸႂ်ယူႇပႂ်ႉတေႃႇထိုင်ၽီမႄႈမၢႆႈၼၼ်ႉ ဢွၵ်ႇမႃးၸူးမၼ်းၼၢင်း။ သဵင်ဢၼ်ၽၢႆးႁိူဝ်းၼၼ်ႉၵေႃႈ ၸမ်မႃးၸမ်မႃးတိၵ်းလႄႈ သဵင်မႃႁွၼ်ၵေႃႈ ၵိုင်းၵၢင်းယဵၼ်ၵႂႃႇၵမ်းလဵဝ်။ ပေႃးဝႃႈၽီမႄႈမၢႆႈမႃးထိုင်ယဝ်ႉၵေႃႈ မၼ်းထၢမ်ဝႃႈ ၸဝ်ႈလူဝ်ႇၶႃႈယူႇၸွင်ႇၸႂ်ႈ၊ မီးလွင်ႈသင်ၵေႃႈ လၢတ်ႈမႃးလႄႈ။ ၵမ်းၼၼ်ႉ ၼၢင်းၵၼ်ႇတႃႇၵေႃႈ တင်းၵူဝ်တင်းတွပ်ႇသဵင်သၼ်ႇသေ လၢတ်ႈၼႄဝႃႈ ၸႂ်ႈၸႂ်ႈ ၸႂ်ႈၶႃႈယဝ်ႉ၊ ၶႃႈမီးၵေႃႉႁၵ်ႉၵေႃႉၼိုင်ႈ၊ ႁဝ်းတင်းသွင်ႁၵ်ႉၵၼ်၊ ၵူၺ်းၵႃႈ ၽူႈယိင်းၵေႃႉၼိုင်ႈ မႃးႁိမ်ဢဝ်မၼ်း ၽၢတ်ႇယၢၼ်ၶႃႈဢေႃႈ။ ၽီမႄႈမၢႆႈၵေႃႈဝႃႈ ၸိူင်ႉၼၼ်ႁႃႉ၊ ၸဝ်ႈသမ်ႉၶႂ်ႈႁဵတ်းႁိုဝ်လႃႇ၊ လၢတ်ႈမႃးတူၺ်းလူး။ တီႈတႄႉယဝ်ႉ လွင်ႈဢၼ်ၵၼ်ႇတႃႇတိုၵ်ႉလၢတ်ႈၼႄယူႇၼၼ်ႉ ပဵၼ်လွင်ႈပႅတ်ႉလႅၼ်ၵူၺ်း။ တင်းတင်းတီႈသႅင်မိူင်းၼၼ်ႉ ဢမ်ႇတွၼ်းႁၵ်ႉၵၼ်ႇတႃႇသေပွၵ်ႈလႄႈ ဢမ်ႇယၢမ်ႈပဵၼ်ၵေႃႉႁၵ်ႉၵၼ်တင်းၵၼ်ႇတႃႇမႃးမိူၼ်ၵၼ်။ ၵမ်းၼၼ်ႉ ၽီမႄႈမၢႆႈၸင်ႇၶိုၼ်းဝႃႈ ပေႃးၼၼ် ၸဝ်ႈတေဢဝ်ၶဝ်ႈမုၼ်းမတ်ႉၼႆႉၼႄႇ၊ မၼ်းတေႁဵတ်းႁႂ်ႈၵူၼ်းၵေႃႉဢၼ်ႁိမ်ဢဝ်ၸူႉႁၵ်ႉၸဝ်ႈၼၼ်ႉ ဢွၵ်ႇပူၼ်ႉၵႂႃႇၼႂ်းၸၢတ်ႈပၢၼ်ၸဝ်ႈတင်းသွင်။ ပေႃးလၢတ်ႈၸိူင်ႉၼၼ်ယဝ်ႉၵေႃႈ ပွင်ႇဝႃႈ ၶဝ်ႈတူမ်ႈမတ်ႉၼၼ်ႉ တေႁဵတ်းႁႂ်ႈၸၼ်ႇတီႇတၢႆလႆႈၼႆယဝ်ႉ။ ၵၼ်ႇတႃႇၵေႃႈ ၶိုၼ်းတွပ်ႇၽီမႄႈမၢႆႈၼၼ်ႉသေဝႃႈ ၶႃႈၵေႃႈဢမ်ႇၶႂ်ႈႁႅမ်ၽႂ်ၼင်ႇၵဝ်ႇၶႃႈ။ ပေႃးၼၼ်ၵေႃႈ ၼၢင်းတေဢဝ်ၶဝ်ႈမုၼ်းမတ်ႉၼႆႉႁိုဝ်။ ၶဝ်ႈမုၼ်းမတ်ႉၼႆႉ မၼ်းတေႁဵတ်းႁႂ်ႈၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီး ဢမ်ႇပိူင်ႈသင်ၵၼ်တင်းၼၢင်းဢၼ်ပဵၼ်ၽူႈၶဵၼ်ၸဝ်ႈၼၼ်ႉ ဝႃႈၼႆသေယဝ်ႉၵေႃႈ ၵၼ်ႇတႃႇၼၼ်ႉ ဢမ်ႇပႆႇၶႂ်ႈလႆႈထႅင်ႈလူး။ ပေႃးၼၼ်ၵေႃႈ ၼၢင်းတေဢဝ်မတ်ႉၼႆႉၼႄႇ၊ ၶဝ်ႈတူမ်ႈမတ်ႉၼႆႉတႄႉ ပေႃးဝႃႈဢဝ်ၵႂႃႇပၼ်ၸူႉႁၵ်ႉၸဝ်ႈၵိၼ် မၼ်းတေႁၵ်ႉ မၼ်းတေမဝ်းၸွမ်းၸဝ်ႈ ထၢၼ်ႈပေႃးဢမ်ႇငွၵ်ႈႁူဝ်လႆႈၵွၼ်ႇဢိူဝ်ႈ ဝႃႈၼႆယဝ်ႉ။ ယွၼ်ႉပဵၼ်ၶေႃႈၵႂၢမ်းဢၼ်ၵၼ်ႇတႃႇမုင်ႈမွင်းလႄႈ ၶႂ်ႈလႆႈၶႂ်ႈပဵၼ် မၼ်းၸင်ႇႁပ်ႉဢဝ်ၶဝ်ႈမုၼ်းမတ်ႉၼၼ်ႉသေ ငိၼ်းၸူမ်းၽီမႄႈမၢႆႈၼၼ်ႉယဝ်ႉ။ ဝၢႆးသေၼၼ်ႉၵေႃႈ မၼ်းၼၢင်းၼႅတ်ႈႁိပ်ႈၼႅတ်ႈသေ မိူဝ်းၶိုၼ်းႁိူၼ်းမၼ်းၼၢင်း။ ပေႃးထိုင်ၵၢင်ၼႂ်မိူင်းလႅင်းမႃး ၵၼ်ႇတႃႇၵေႃႈ ႁဵတ်းၵႅင်ႈမိူၼ်ၸိူင်ႉၼင်ႇဝႃႈ ဢမ်ႇသင်ႇတေႃႇသေ ၵိုင်းၵၢင်းမႃးႁူပ်ႉသႂ်ႇသႅင်မိူင်းယဝ်ႉ လၢတ်ႈဝႃႈ ၶႃႈၵႂႃႇႁႃသိုဝ်ႉၵိၼ်ၶဝ်ႈမုၼ်းတီႈၵၢတ်ႇၼၼ်ႉမႃး ႁမ်ႉဢဝ်ၼမ်ပႅတ်ႈဢိတ်းၼိုင်ႈလႄႈ ၶႃႈၵိၼ်ၵေႃႉလဵဝ်ၵေႃႈ ဢမ်ႇမူတ်းလႆႈၼင်ႇၵွၼ်ႇ၊ ပီႈသႅင်မိူင်းဢဝ်မိူဝ်းၵိၼ်ၽွင်ႈလႄႈၼႃႈ။ ၸၢႆးသႅင်မိူင်းၵေႃႈ ႁပ်ႉဢဝ်ၶဝ်ႈမုၼ်းသေ ငိၼ်းၸူမ်းတေႃႇတီႈၵၼ်ႇတႃႇယဝ်ႉ ပွၵ်ႈၶိုၼ်းမိူဝ်းႁိူၼ်းမၼ်းၸၢႆး။ ၼၢင်းၵၼ်ႇတႃႇတႄႉ လၵ်ႉယုမ်ႉသေ လၢတ်ႈၼႂ်းၸႂ်မၼ်းဝႃႈ ႁိုဝ် ၶိုၼ်းၼႆႉတႄႉ ပီႈသႅင်မိူင်း တိုၼ်းတေမႃးႁႃၵဝ်ဢမ်ႇႁၢင်ႉယဝ်ႉၼႆသေ ပွၵ်ႈၶိုၼ်းႁိူၼ်းမၼ်းၼၢင်းယူႇယဝ်ႉ။ ထိုင်ၵၢင်ၶမ်ႈမႃး ၼၢင်းၵၼ်ႇတႃႇၵေႃႈ ၼင်ႈပႂ်ႉၸၢႆးသႅင်မိူင်းမႃးႁႃမၼ်း ထၢၼ်ႈပေႃးလိုၵ်ႉၵေႃႈ ဢမ်ႇပႆႇႁၼ်မႃး။ မၼ်းၼၢင်းၵမ်းၵမ်းမုင်ႈၵႂႃႇတူၺ်းတီႈၼႂ်းၼႃးၼၼ်ႉၵေႃႈ ဢမ်ႇႁၼ်ၽႂ်၊ ၵူၺ်းၵႃႈ မၼ်းၵေႃႈတင်းတိုၵ်ႉပႂ်ႉယူႇတိၵ်းၼင်ႇၵဝ်ႇ။ မၼ်းၼၢင်းဝူၼ်ႉဝႆႉတႄႉဝႃႈ ပေႃးသႅင်မိူင်းမႃး ၸင်ႇဢုပ်ႇၵဝ်းၵၼ်ယဝ်ႉတႄႉ တေၸူဝ်းသႅင်မိူင်းၼွၼ်းလူၺ်ႈၵၼ်။ ပေႃးထိုင်ၵၢင်ၼႂ်မႃး တေဢၢၼ်းပိုၼ်ၽၢဝ်ႇဝႃႈ ၶႃသႅင်မိူင်းပဵၼ်ၸူႉၸူဝ်းၵၼ်တဵမ်တူဝ်ယဝ်ႉဝႃႈၼႆ။ ၵေႃႉပဵၼ်ၼၢင်းၸၼ်ႇတီႇ တေလႆႈၼႃႈတၢင်းဢၢႆ တီႈၵူၼ်းတင်းလၢႆဝႃႈၼႆသေ ယုမ်ႉယူႇႁင်းၵူၺ်းမၼ်း။ ယူႇထႅင်ႈၵမ်းၼိုင်ႈ ဢမ်ႇပေႃးႁိုင် မၼ်းၼၢင်းလႆႈငိၼ်းသဵင်ၵူၼ်းပႆမႃးၼႂ်းၼႃးၼၼ်ႉလႄႈ မၼ်းထၢင်ႇဝႃႈပဵၼ်ၸၢႆးသႅင်မိူင်းၼႆယူႇ။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼင်ႇမၼ်းၼၢင်းထၢင်ႇဝႆႉၼၼ်ႉသေဢိတ်း။ ၵွပ်ႈပိူဝ်ႈၵၢင်ၼႂ်ၼၼ်ႉ ဝၢႆးသေသႅင်မိူင်းဢဝ်ၶဝ်ႈမုၼ်းၼၼ်ႉမိူဝ်းၵႂႃႇယဝ်ႉၼႆ မၼ်းၸၢႆးလႆႈႁၼ်ၵူၼ်းႁဵတ်းၵၢၼ်တီႈႁိူၼ်းၶဝ်ၼၼ်ႉ ပဵၼ်ၽွင်းႁဵတ်းၵၢၼ်ႁိူဝ်းဝႆႉလႄႈ မၼ်းၸင်ႇဢဝ်ၶဝ်ႈမုၼ်းၼၼ်ႉ ပၼ်ၵူၼ်းႁဵတ်းၵၢၼ်ၶဝ်ၵိၼ်။ ၵွပ်ႈဝႃႈၶဝ်ႈမုၼ်းၼၼ်ႉဝၢၼ်ၼႃႇလႄႈ ၵူၼ်းႁဵတ်းၵၢၼ်ၵေႃႈ မႅင်ႇၵၼ်ၵိၼ်ၵေႃႉၵမ်းၵမ်းၼၼ်ႉယဝ်ႉ။ ပေႃးဝႃႈထိုင်မႃးၵၢင်ၶမ်ႈယဝ်ႉ ၵူၼ်းႁဵတ်းၵၢၼ်ၸိူဝ်းၼၼ်ႉၵေႃႈ လႆႈၶၢမ်ႇဝေႇတၼႃႇတၢင်းၸဵပ်းၼမ်လၢႆ၊ တူၺ်တႃၶဝ်ၵေႃႈပဵၼ်သီလမ် ၼိူဝ်ႉၼင်ၶဵဝ်ၸမ်ႉ ၵူၼ်ႈၶိုၼ်ႈၶၢၼ်ၸႂ် ထၢၼ်ႈပေႃးတၢၼ်ႇၽီတၢႆႁူင်ၼၼ်ႉယဝ်ႉ။ မိူဝ်ႈသဵင်တိၼ်ၸိူဝ်းၼၼ်ႉ ၶဝ်ႈမႃးၸမ်ႁိူၼ်းမၼ်းၼၢင်းယဝ်ႉၼၼ်ႉ ၵၼ်ႇတႃႇၵေႃႈလွမ်ၶျွင်းတူၺ်း လႆႈႁၼ်ပဵၼ်ၵူၼ်းႁဵတ်းၵၢၼ်တီႈႁိူၼ်းသႅင်မိူင်းၶဝ်ၼႆလႄႈ မၼ်းလွမ်ပိူင်ႈၸႂ်ယူႇဢိတ်းၼိုင်ႈ။ ပေႃးဝႃႈၶဝ်ၸိူဝ်းၼၼ်ႉ မႃးထိုင်သႂ်ႇတီႈႁိူၼ်းမၼ်းၼၢင်းယဝ်ႉၵေႃႈ မိူဝ်ႈၵၼ်ႇတႃႇလႆႈႁၼ်ၸိူဝ်းၶဝ်ၸမ်ၸမ်ယဝ်ႉ ႁၢင်ႈၽၢင်ၶဝ်ၵေႃႈ ဢမ်ႇပိူင်ႈသင်ၵၼ်တင်းၽီလိပ်းၼႆ မၼ်းဢၢင်ႈလႅၼ်ႈပၢႆႈၵေႃႈ ဢမ်ႇတၼ်းပူၼ်ႉယဝ်ႉ။ ၸိူဝ်းၶဝ်ၸိူဝ်းၼၼ်ႉၵေႃႈ ၺွပ်းၵိၼ်ၼိူဝ်ႉၵၼ်ႇတႃႇ လူၺ်ႈဢမ်ႇသႂ်ႇၸႂ် သဵင်ႁွင်ႉသဵင်ႁႆႈလႄႈ တၢင်းၸဵပ်းၶွင်ၵၼ်ႇတႃႇသေဢိတ်း။ ၸိူဝ်းၶဝ်ၶူပ်းၵိၼ်သိၵ်ႇၵိၼ်ၼိူဝ်ႉၵၼ်ႇတႃႇ ၵမ်းဢိတ်းၵမ်းဢိတ်း ထၢၼ်ႈပေႃးဢမ်ႇလိူဝ်သင်ယဝ်ႉ။ လိုၼ်းသုတ်းမႃး ဝိၺၢၼ်ႇၶွင်ၵၼ်ႇတႃႇၵေႃႈ လႆႈၵႂႃႇမီးယူႇၼိူဝ်ႁိူဝ်းၸွမ်းၽီမႄႈမၢႆႈၶၢႆၶဝ်ႈမုၼ်းၼၼ်ႉယူႇယဝ်ႉ။ လွင်ႈတႄႉမၼ်းယဝ်ႉ ၽီမႄႈမၢႆႈၼၼ်ႉ မိူဝ်ႈပၢၼ်ယင်းတိုၵ်ႉပဵၼ်ၵူၼ်းယူႇၼၼ်ႉၵေႃႈ ပဵၼ်ၽူဝ်မၼ်းၼၢင်းလႆႈၵႂႃႇတၢႆၼႃႈသိုၵ်းလႄႈ မၼ်းၸင်ႇပဵၼ်မႄႈမၢႆႈၶၢႆၶဝ်ႈမုၼ်း တႃႇႁႃၵိၼ်လဵင်ႉတွင်ႉမၼ်းယဝ်ႉ။ ယူႇဝၼ်းၼိုင်ႈ မီးၸုမ်းၵူၼ်းၸၢႆးမႃးၺွပ်းၵၼ်ႉၸၼ်လူလၢႆမၼ်းၼၢင်းသေ ဢဝ်မၼ်းတၢႆလႄႈ မၼ်းၸဵပ်းၸႂ်ၼႃႇ ထိုင်ၵႂႃႇၼႂ်းၽဝၽီသေၵေႃႈ လႆႈၵႂႃႇပဵၼ်ၽီ ဢမ်ႇမီးတီႈယူႇတီႈသဝ်းလႄႈ ႁဵတ်းႁႂ်ႈမၼ်းၸင်းၵူၼ်းၸၢႆးတႄႉတႄႉဝႃႈဝႃႈ။ ပေႃးထိုင်ယၢမ်းၵၢင်ၶမ်ႈၵၢင်ၶိုၼ်းမႃး ပေႃးလႆႈငိၼ်းသဵင်ႁႆႈပိဝ်မႃးၸွမ်းလူမ်းၼႆ ၵူၼ်းၸၢႆးတိုၼ်းတေဢမ်ႇလႆႈဢွၵ်ႇႁိူၼ်းမႃးတူၺ်းသေဢိတ်း။ ပေႃးဢမ်ႇၸႂ်ႈၸိူင်ႉၼၼ် မၼ်းတိုၼ်းႁၵ်းၶေႃးၶဝ်တၢႆၵူႈၵေႃႉၼႆယဝ်ႉ။ ယွၼ်ႉၼၼ်လႄႈ ၶဝ်ႈမုၼ်းဢၼ်ၵၼ်ႇတႃႇလႆႈမိူဝ်းၼၼ်ႉၵေႃႈ ပဵၼ်ယွၼ်ႉၽီမႄႈမၢႆႈၼႆႉ ၸင်းၵူၼ်းၸၢႆးၼၼ်ႉယဝ်ႉ။